ပႃႇၼႃႇတိပႃႇတႃႇ ဝေႇရမၼိ သိၵ်ႉၶႃႇပတင်ႇ သမႃႇတိယႃႇမိ။ ၽွၼ်းလီငိူင်ႉဝဵင်ႈ လွင်ႈဢဝ်ဢသၢၵ်ႈပိူၼ်ႈတၢႆၼၼ်ႉ မီးသင်လၢႆလၢႆ ပေႃးဝႃႈၼႆၸိုင် ၼိုင်ႈ ဢွၵ်ႇပူၼ်ႉမူၼ်ႉလွတ်ႈ ဢၼ်ပဵၼ်ဢပႄႇသီႇၽုင်ႇ ငရၢႆး သတ်း တိရိတ်ႉသၢၼ်ႇ ပဵတ်ႉတႃႇၼၼ်ႉသေ တူဝ်ၶိင်းၸဝ်ႈၵဝ်ႇ မီးဢင်ႇၵႃႇလၵ်ႉၶၼႃႇတဵမ်ထူၼ်ႈလီ။ သွင် ဢမ်ႇမီးတၢင်းပဵၼ်ယေႃးၵႃႇလႄႈ ယူႇလီပီးသၢၼ်း။ သၢမ် ၵူၼ်းတင်းၼမ် ဢွၼ်ၵၼ်ႁၵ်ႉပႅင်း။ သီႇ ဢမ်ႇလႆႈၶၢမ်ႇတၢမ်ႇပိူၼ်ႈပေႉၵိၼ်လူလၢႆ။ ႁႃႈ ယွၼ်ႉပိူဝ်ႈၵူၼ်းတၢင်ႇၵေႃႉသေ ၸဝ်ႈၵဝ်ႇဢမ်ႇလႆႈတၢႆ။ ႁူၵ်း ဢူၺ်းၵေႃႉဢူၺ်းသႄႈ ၶႃႈၸႂ်ႉၵူၼ်းႁဵတ်းၵၢၼ် လိူင်ႇမၢၵ်ႈၼမ်ၶိုၼ်ႈ။ ၸဵတ်း ဢမ်ႇလႆႈႁွင်ႉႁႆႈ လိူတ်ႇမႆႈသေ ၼမ်ႉတႃယွႆႉ။ ပႅတ်ႇ ၸဝ်ႈၵဝ်ႇလႆႈယူႇၸွမ်း ၵေႃႉဢၼ်ႁၵ်ႉ ၵေႃႉဢၼ်ပႅင်းၸဝ်ႈၵဝ်ႇလႄႈ ၵေႃႉဢၼ်လုမ်းလႃးၸဝ်ႈၵဝ်ႇ တေႃႇၸူဝ်ႈသုတ်းပၢၼ် တေၵႂႃႇ ၽွၼ်းလီမၼ်းမီးၼင်ႇၸိူဝ်းၼႆႉယဝ်ႉ။